ၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈ မိူၼ်ဝီႇတီႇဢူဝ်ႇ ဢၼ်ဢွၼ်တၢင်း ဢၼ်ၼႆႉ လူင်းၵႂႃႇယဝ်ႉ ဢၼ်ၼိုင်ႈၼေႃႈ။ ၵမ်းၼႆႉ ပဵၼ်တွၼ်ႈထီႉသွင် ၼၼ်ႉၼႆၶႃႈၼေႃႈ။ မွၵ်ႇဝႆႉၵွၼ်ႇဝႃႈ လွၵ်းလၢႆးၵၢၼ်တႅပ်ႇထႅဝ်ၶေႃႈၵႂၢမ်း ၸိူင်ႉၼႆၶႃႈၼေႃႈ။ တေမီးတင်ႈတီႈၸၼ်ႉ 5 ၶိုၼ်ႈပႃႈၼိူဝ်ၼေႃႈ။ တင်ႈတီႈၸၼ်ႉငဝ်ႈ တေႃႇထိုင်ၸၼ်ႉ 4 ၼၼ်ႉ တေသွၼ်ထၢင်ႇလၢႆၶႃႈလႃႇၼႆ မိူၼ်ၸိူင်ႉၼႂ်းႁူင်းႁဵၼ်းၼၼ်ႉၼႃႇၶႃႈ။ မိူၼ်ဝႃႈ ဢွၵ်ႇဢေႃၵူၼ်းႁဝ်း ဢွၵ်ႇဢေႃလုၵ်ႈဢွၼ်ႇ ဢွၵ်ႇဢေႃၵူၼ်းၽိုၵ်းႁဵၼ်းမႃးမိူဝ်ႈ တၢၼ်ႇၼႆႉ ႁႃႈၽူႈၵႃႈၼႆႉၵေႃႈ သွၼ်ပၼ်ၵႃႈၼၼ်ႉၶႃႈ။ ၵွပ်ႈၼၼ်လႄႈ တင်ႈဢဝ်ၸၼ်ႉငဝ်ႈ ထိုင်ၸၼ်ႉ 4 ၼေႃႈ ႁႃႈပပ်ႉ ဢၼ်ၼၼ်ႉ တေပဵၼ်ထႅင်ႈပိုၼ်ႉထၢၼ်ငဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ လုၵ်ႉဢဝ်တီႈၸၼ်ႉ 5 ၶိုၼ်ႈၵႂႃႇပႃႈၼိူဝ် တေပဵၼ်ဢၼ်တီႈ လွၵ်းလၢႆးၵၢၼ်တႅပ်ႇထႅဝ်ၶေႃႈၵႂၢမ်း ၸိူင်ႉၼႆၶႃႈၼေႃႈ။ ၼွင်ႉၼွင်ႉၶဝ် တီႈပဵၼ်လုၵ်ႈႁဵၼ်းၵဝ်ႇၶႃႈ ပေႃးဝႃႈၶႂ်ႈလႆႈပပ်ႉမၼ်းထႅင်ႈဢၼ်မႂ်ႇၼေႃႈ ယွၼ်းမႃးလႆႈၶႃႈၼေႃႈ ယွၼ်းမႃးလႆႈၶႃႈ။ သဵင်ႈၵႃႈထၢႆႇၵႃႈသူင်ႇပပ်ႉမၼ်းၼႆႉၶႃႈၼေႃႈ။ ဢေႃႈၶႃႈ ၸွႆႈၵႃႈထၢႆႇၵႃႈသူင်ႇ ၵွပ်ႈမၼ်းမီးၼမ်ၼေႃႈ။ မိူဝ်ႈလဵဝ်မီး 12 ပပ်ႉဝႃႈၼၼ်ၼေႃႈၼႃႇ 12 ပပ်ႉဢေႃႈၶႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ထႅဝ်ထီႉၼိုင်ႈၶႃႈ မိူၼ်ၸိူင်ႉတူဝ်ၼႆႉၶႃႈၼေႃႈ။ ဢွၼ်တၢင်းသုတ်းၶႃႈ သဵင်ႁဝ်းၵေႃႈ တေဢမ်ႇပႆႇၵႂႃႇဢႅဝ်းမိူၼ်ၾရင်ႇၼႃႇ ၵူၼ်းတီႈ ႁဝ်းတေဢဝ်သဵင်တီႈႁဝ်းဢွၵ်ႇလႆႈပွင်ႇၸႂ်ငၢႆႈ ႁႂ်ႈတၢင်းၵွၼ်ႇၼေႃႈ။ ဢွၼ်တၢင်းသုတ်း တေလႆႈပဵၼ်တီႈၼႆႈ ယဝ်ႉႁဝ်းၸင်ႇတေႁဵၼ်းႁူႉငၢႆႈ။ ပေႃးဝႃႈႁဝ်းတေၸႃႉလိူမ်ႈငဝ်ႈမၼ်း တေၸႃႉတင်ႈငဝ်ႈမၼ်းလႄႈ ဢဝ်ၵႂႃႇသဵင်ဢႅဝ်းမိူၼ်ၾရင်ႇ ၵမ်းလဵဝ် ႁဵတ်းၼႆ ၼွင်ႉၶဝ်တေပွင်ႇၸႂ်ယၢပ်ႇၼေႃႈ။ ၵမ်းဢၼ်ပိူၼ်ႈႁွင်ႉဝႃႈ ၵမ်းမၼ်း ၼမ်ႉမၼ်းၼႆႉၼႃႇ။ ဢဝ်ငဝ်းၶႃႈ ၵမ်းၼႆႉၶႃႈ ထႅဝ်ထီႉၼိုင်ႈၶႃႈၼေႃႈ မိူၼ်ၸိူင်ႉတူဝ်ၼႆႉၶႃႈၼေႃႈ။ You go ပွင်ႇဝႃႈ မႂ်းၵႂႃႇၼႆၶႃႈ။ You go to eat မႂ်းၵႂႃႇတႃႇတေၵိၼ် ဢမ်ႇၼၼ် လၢတ်ႈပတ်းၵေႃႈဝႃႈ မႂ်းၵႂႃႇၵိၼ်။ You go to school မႂ်းၵႂႃႇႁူင်းႁဵၼ်း။ You go to school every morning မႂ်းၵႂႃႇႁူင်းႁဵၼ်းၵူႈၼႂ်။ You go to school every morning with your friend. Friend တႆးၵေႃႉၼေႃႈ။ မႂ်းၵႂႃႇႁူင်းႁဵၼ်းၸွမ်းတႆးၵေႃႉၶွင်မႂ်းၵူႈၼႂ်။ မိူဝ်ႈဝႃးႁဝ်းသွၼ်ဢၼ်ၼႆႉၵွၼ်ႇၸႃႉၶႃႈ။ ၵမ်းၼႆႉ ထႅဝ်မၼ်းတေယၢဝ်းဢၼ်ၼႆႉၼႃႇ။ You go to school every morning with your friend, but you do not come. မႂ်းၵႂႃႇႁူင်းႁဵၼ်းၵူႈဝၼ်း ၸွမ်းတႆးၵေႃႉၶွင်မႂ်း ၵူၺ်းၵႃႈမႂ်းဢမ်ႇမႃး။ ၵူၺ်းၵႃႈမႂ်းဢမ်ႇမႃး။ ဢၼ်ၼႆႉႁဝ်းဝႃႈထႅဝ်ၼေႃႈ။ ပေႃးယၢဝ်းဢၼ်ၼႆႉ ၵမ်းၼႆႉၵေႃႈတေၵၼ် ၵမ်းလိုၼ်းမႃးထႅင်ႈထႅဝ်ၶႃႈ။ ထႅဝ်မၼ်းတေယၢဝ်းၵႂႃႇယၢဝ်းၵႂႃႇ။ ၽိုၵ်းတႅပ်ႇထႅဝ်ၶေႃႈၵႂၢမ်းၸိူင်ႉၼႆ တင်ႈၸၼ်ႉ 5 ၶိုၼ်ႈပႃႈၼိူဝ်ၼေႃႈ။ You go to school every morning with your friend, but you do not come to my room. မႂ်းၵႂႃႇႁူင်းႁဵၼ်းၵူႈၼႂ် ၸွမ်းတႆးၵေႃႉၶွင်မႂ်း ၵူၺ်းၵႃႈမႂ်းဢမ်ႇမႃးတီႈႁွင်ႈၶွင်ၵဝ်။ ၶေႃႈၵႂၢမ်းတေယၢဝ်းၶိုၼ်ႈယၢဝ်းၶိုၼ်ႈၼႆၼႃႇၼွင်ႉၼႃႇ။ လိူဝ်သေတႅပ်ႇထႅဝ်ၶေႃႈၵႂၢမ်းၵႂႃႇၸိူင်ႉၼႆယဝ်ႉ သမ်ႉတေပဵၼ်ၶေႃႈၵႂၢမ်းဢၼ်တီႈ ဢဝ် WH ယူႇတၢင်းၼႃႈ တင်းမူတ်းတင်းသဵင်ႈၼႆႉ မႃးပဵၼ်ႁူဝ်ငဝ်ႈထႅဝ်ၼေႃႈ။ ဢဝ်မႃးၸႂ်ႉပဵၼ်ၵႂၢမ်းထၢမ်ၶႃႈ။ မိူၼ်ၸိူင်ႉဝႃႈ how ႁဝ်းဝႃႈၼႆၶႃႈၼေႃႈ၊ how တူဝ်ၼႆႉၶႃႈၼေႃႈ။ How do you go ၵေႃႈ မႂ်းႁဵတ်းလႂ်ၵႂႃႇၼႃႇ၊ မႂ်းၶီႇလူတ်ႉယၢင်ႇၵႂႃႇ မႂ်းႁဵတ်းၼႆ ၸိူင်ႉၼႆၼေႃႈ။ ၸႂ်ႉတူဝ်ၼႆႉၼႃႇ။ How do you go မႂ်းတေႁဵတ်းၸိူင်ႉႁိုဝ်လႆႈၵႂႃႇၼၼ်ႉ ပဵၼ်ထႅဝ်ၼႆႉၼႃႇၼွင်ႉၼႃႇ။ ထႅဝ်ထီႉၼိုင်ႈၼႃႇ။ How ၼေႃႈ ဢဝ်ၸႂ်ႉတူဝ်ၼႆႉပဵၼ်ႁူဝ်ငဝ်ႈထႅဝ်ၶႃႈ။ How do you go? How do you go ပဵၼ်ၵႂၢမ်းဢဝ်ၼႆၶႃႈ။ You go ၼႆႉ how do you go ၼႆႉ how do ၼႆႉ မိူၼ်ၸိူင်ႉဝႃႈ မႂ်းႁဵတ်းၵႂႃႇ။ How do you go မႃးပဵၼ်ၵႂၢမ်းထၢမ်ၼႆၶႃႈ။ How do you go to eat? မႂ်းႁဵတ်းၸိူင်ႉႁိုဝ်လႆႈၵႂႃႇၵိၼ်။ မႂ်းၶီႇလူတ်ႉၵႂႃႇႁႃႉ မႂ်းပႆၵႂႃႇႁႃႉၼႆႉ။ How do you, how do you, Y O U U, how do you go to eat? မႂ်းႁဵတ်းၸိူင်ႉႁိုဝ်လႆႈၵႂႃႇၵိၼ်ၼၼ်ႉ။ မႂ်းပႆၵႂႃႇ မႂ်းၶီႇၵႂႃႇၵႂႃႇ မႂ်းၵႂႃႇ how do you eat? ၵမ်းၼႆႉ မႂ်းႁဵတ်းၵႂႃႇႁူင်းႁဵၼ်း how do you go to school? မႂ်းႁဵတ်းလႆႈၵႂႃႇႁူင်းႁဵၼ်း မႂ်းၶီႇလူတ်ႉၵႂႃႇ။ ဢေႃႈ ၼွင်ႉၼွင်ႉၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဝီႇတီႇဢူဝ်ႇမၼ်းတေဢမ်ႇယၢဝ်း ပူၼ်ႉ 5 မိၼိတ်ႉၼေႃႈ။ ပေႃးဝႃႈၶႂ်ႈႁဵၼ်းၼေႃႈ တင်ႈဢဝ်ၸၼ်ႉ 5 ၶိုၼ်ႈပႃႈၼိူဝ် တေလႆႈသိုဝ်ႉၶဝ်ႈႁွင်ႈႁဵၼ်း ယဝ်ႉၵေႃႈ မီးပပ်ႉမၼ်းၶႃႈၼေႃႈ။ ဢမ်ႇၸႂ်ႈသွၼ်ပၼ်လၢႆ ပေႃးဝႃႈမၼ်းမီးၼမ် ၼွင်ႉၶဝ်တေၼၢၼ်းပွင်ႇၸႂ်ၼေႃႈ။ ဢေႃႈၶႃႈ သူၼ်ၸႂ်ပႃးၸႂ် ၶႂ်ႈၶဝ်ႈႁွင်ႈႁဵၼ်း တွင်ႈတၵ်ႉမႃးၶႃႈၼေႃႈ။